ယႃႉၶႃႈ။ ၵပ်ႉပိယႃႉၼႆႉၵေႃႈ ယႃႇၼႆႉ မႃးယိူင်ႈၸဝ်ႈသြႃႇ ၼင်ႈတလႃႉႁႂ်ႈၼႆ ၵဵင်ႈလပ်းတႃၵေႃႈယူႇၼႆႉ ၵပ်ႉပိယႃႉၶႃႈ။ ၵပ်ႉပိယႃႉၶႃႈ။ ၵပ်ႉပိယႃႉၼႆႉၵေႃႈ မိူဝ်ႈတၢင်းၼႆႉ ႁုင်လႅၼ်ႈၼႃႇ ၵမ်းၼႆႉ ႁုင်ၼူၵ်ႇယူႇၼႆႉ။ တေႁွင်ႉႁႅင်းဝႃႈ ၵမ်းၼႆႉ တေႁႂ်ႈပိူၼ်ႈတူၵ်းၸႂ် သဵင်ႁွင်ႉသဵင်ႁႅင်းဝႃႈ ၵပ်ႉပိယႃႉၶႃႈ။ မိူဝ်ႈၵႆႈၶႃႈ ႁွင်ႉၼႆႉ မိူဝ်ႈၵႆႈႁႅင်း ၵပ်ႉပိယႃႉ ဢမ်ႇငိၼ်းၶႃႈလႃႈ။ ဢေႃႈ ငိၼ်းၼႄ ငိၼ်းၼႄ။ ၼဵၵ်းၸႃႉ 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 မီးသိၼ်မီးထမ်းယဝ်ႉ။ မီးသိၼ်မီးထမ်းၵေႃႈ လူဝ်ႇလႆႈယူႇၸွမ်းသိၼ်ၸွမ်းထမ်းၼႃႇ ပဵၼ်ႁၢင်ႈလီၼေႃႈ။ ၶႃႈၼႆႉ ၸဝ်ႈသြႃႇၶႃႈလူး။ ၸဝ်ႈသြႃႇၵေႃႉလႂ်ၼၼ်ႉ ပႃးလႂ်။ ၸဝ်ႈသြႃႇၼင်ႈၵျွင်းၼႆႉၶႃႈ ၵပ်ႉပိယႃႉၶႃႈ ၵပ်ႉပိယႃႉယူႇထဵင်ၸႂ်ၶႃႈၼႆႉ ယူႇၵႆႈၵျွင်းၵႆႈဝတ်ႉၶႃႈၼႆႉ။ မိူဝ်ႈလဵဝ်မီးၸဝ်ႈသြႃႇၵပ်ႉပိၵူၺ်းဢေႃႈ။ ဢႃႇယဝ်ႉၼေႃႈ။ ဢူၺ်း ဢူၺ်း ၶႃႈၵပ်ႉပိ။ ဢေႃႈ ၼႆႉ ၵဝ်လိုမ်းပၼ်မၢၵ်ႇၼပ်ႉ။ ယႃႇလိုမ်းၼပ်ႉမၢၵ်ႇၼႃႇ။ သင်လူင်ပႆႇၵျွၵ်ႉၵႂႃႇၶႃႈ ႁိူၼ်းၸဝ်ႈသတ်ႉထႃးၶဝ်။ တေၵျွၵ်ႉၵႂႃႇမိူဝ်ႈလဵဝ်ဢႃႈ။ ၵျွၵ်ႉဝႆးဝႆးၶႃႈ။ ဝႆးဝႆးၶႃႈ။ ၵႂႃႇၼႃႇ။ ဝႆးဝႆးၶႃႈ ဢွမ်ႈၸႂ်ဝႆးဝႆး။ ၵပ်ႉပိယႃႉ တူၺ်းသင်ၶႃႈလႃႇၼႃႇ။ ႁႃး။ တူၺ်းသင်ၶႃႈ။ တူၺ်းတၢင်းသင်လူင်။ မိူဝ်ႈၼႆႉ တၵႃႇၶဝ်မႃးသူင်ႇသွမ်းၼႆၼေႃႈ။ ဢေႃႈၶႃႈ ၼႆ။ မႂ်းယႃႇလိုမ်းတဵၵ်းၼမ်ႉႁႃးဢေႃႈ။ ဢမ်ႇလိုမ်းၶႃႈ။ ပေႃးၼၼ်ၵေႃႈ ႁဝ်းသင်ႇလူင်လဵၵ်ႉၵႂႃႇၼႃႇ။ ဢေႃႈ ဝႆးဝႆးၶႃႈ ဢွမ်ႈၸႂ်ဝႆးဝႆးၶႃႈ။ ဢၼ်ဢူၺ်း သင်ႇလူင်ၼႆႉၵေႃႈ ၽႂ်သိူဝ်ပိူၼ်ႈလူဝ်ႇၵဝ်းသဝ် ဢမ်ႇၸႂ်ႈ ၽႂ်ပိူၼ်ႈလူဝ်ႇလၢတ်ႈတေႃႇၵပ်း ပိူၼ်ႈလူဝ်ႇလၢတ်ႈတေႃႇတၵႃႇမ တၵႃႇမၸိုဝ်ႈ ၽၵ်းၵၢတ်ႇၵႅၼ်ႇႁၢင်ႈဝႃႈႁိုဝ်ၼႆ။ ယင်းၶႃႈၵေႃႈ။ ၸိုဝ်ႈၽၵ်းၵၢတ်ႇၵႅၼ်ႇႁၢင်ႈ ႁွင်ႉဝႃႈႁိုဝ်ၼႆ။ ၶႃႈ မေႃလၢတ်ႈၶႃႈ။ တၵႃႇမပႄႉႁၢင်ႈလီၼေႃႈ၊ ဢမ်ႇၸႂ်ႈ ၵႅင်ႉတၵႃႇပႄႉႁၢင်ႈလီၼေႃႈ။ ဢေႃႈၶႃႈ မီးၼိူဝ်ႉမူၶႃႈ ၼင်ႇၼႆ ၼိူဝ်ႉၵႆႇၶူၺ်ၶႃႈ။ ဢေႃႈ မီးၼိူဝ်ႉမူ သင်ထုၵ်ႇဝႃႈ ႁဝ်းႁၵ်ႉသူ ပေႃးၼၼ်။ ဢမ်ႇၸႂ်ႈ ဢၼ်ၼႆႉၸႃႉ ဢၼ်ၼႆႉၸႃႉ ဢၼ်ၼႆႉၸႃႉ။ ဢႃႇယဝ်ႉၼေႃႈ။ မႂ်းယႃႇလိုမ်းဢွႆႇၶဝ်ႈမႅဝ်းႁႃးဢေႃႈ။ ဢမ်ႇဢွႆႇၶႃႈ မႅဝ်းၼႃႇၶႃႈ ဢွႆႇမၼ်းၵိၼ်သၢႆလီ ၵေႃႉၵမ်ၸွင်ႇၶႃႈဢေႃႈ။ ပေႃးၼၼ်ၵေႃႈ ႁဝ်းသင်ႇလူင်လီၵႂႃႇၼႃႇ။ ဝႆးဝႆးၶႃႈ ဢွမ်ႈၸႂ်ဝႆးဝႆးၶႃႈ။ ႁႂ်ႈၼႆ ပိူၼ်ႈလၵ်းလၵ်းလႅမ်လႅမ်ဢေႃႈ။ သႃႇထု ၵုသူဝ်ႇ ဢၵျူဝ်းမျႃးမျႃး ႁႂ်ႈပေႉဝႃႈ ပီႈၸုင်ႇ မိူၼ်ၼင်ႇႁူဝ်ၸႂ်ႁူဝ်ၶေႃး ပေႃးၶိူဝ်းမီးလုၵ်ႈဢွၼ်ႇ ႁိူၼ်းမိူၼ်တွၼ်ႈၽႃၽႆး ဢႃႇယုဢသၢၵ်ႈ ယူႇၶွၵ်ႈယိုၼ်းယၢဝ်း ႁႂ်ႈလႆႈယူႇထႅင်ႈ 20 ဝၼ်းပၢႆႁၢင်ႈသေၵမ်းလူၺ်ႈတႃႉ။ ၶႃႈ ၸဝ်ႈသြႃႇၶႃႈ။ ဢေႃႈ ၶႃႈ တၵႃႇမႃးပၢင်း ၸဝ်ႈသြႃႇၶႃႈ မိူဝ်းၵၢတ်ႈသွမ်းတီႈႁိူၼ်းၶဝ်။ ဢေႃႈ မိူဝ်ႈၼႆႉၼႃႇ ႁဝ်း သင်ႇလူင်ၼမ်ႉတၼ်း မိူဝ်ႈၽုၵ်ႈမႃး ႁဝ်းသင်ႇလူင် ၵျွၵ်ႉဝႃႈႁိုဝ်လႃႇ။ ႁႅင်းၶႃႈလႃႇ မိူဝ်ႈၼႆႉ တေၵႂႃႇသိုဝ်ႉသွမ်းတီႈလႂ်ၶႃႈလႃႇ။ မိူဝ်ႈၼႆႉ မီးတၵႃႇဝႆႉၶႃႈ။ ဢေႃႈ မိူဝ်ႈၼႆႉ မီးတၵႃႇဝႆႉ။ မိူဝ်ႈၽုၵ်ႈမႃး ႁဝ်းသင်ႇလူင် ၵျွၵ်ႉလႄႈ ၼေႃႈ။ ဢေႃႈၶႃႈ။ ႁဵတ်းၼႆဝႃႈ တၵႃႇယိင်း တွင်းပၢၼ်ႇႁဝ်းၵေႃႈ ႁဝ်းသင်ႇလူင် တွင်းပၢၼ်ႇတၵႃႇယိင်းဝႃႈ ပုၼ်ႈတႃႇမိူဝ်ႈၼႆႉလႄႈ မိူဝ်ႈၽုၵ်ႈမႃး ႁဝ်းသင်ႇလူင် ၸင်ႇၵျွၵ်ႉဢဝ်ၶႃႈ။ ဢေႃႈၶႃႈ ပဵၼ်ၼင်ႇၶႃႈ လႆႈၶႃႈ။ ဝႃႈပဵၼ်ၼႆ ၼႆႉ မၼ်းၼႆႉ ယွၼ်းၵႂႃႇမိူင်းၼိပ်ႉပၢၼ်ႇၼႆႉၼႆႉ ၸႂ်ၼင်ႈၽႃႇဝၼႃႇၵၼ်ၼႆႉ မႃးမႄႈတူၺ်း မၼ်းလပ်းတႃ မၼ်းၼႆႉ မၼ်းမႃးႁၼ်ၽူႈယိင်းဢႃႈ တႃမႂ်းဝႅၼ်မီႇ ဝႅၼ်မီႇ ဢႃႈ မႂ်းဢမ်ႇၶႂ်ႈႁၼ်ၵဝ်ဢေႃႈၵႃႈဢိူဝ်ႈ ၺူဝ်းဢၢႆႈ မႂ်းတႃမႂ်းၼႃႇ။ ၶႂ်ႈႁၼ်ၶႃႈ သင်ႇလူင် ၸဝ်ႈသတ်ႉထႃးၶဝ် မႃးပၢင်းထႅင်ႈၵႃႈႁႃႉ။ ပၢင်း ၼႆႉ တုၵ်ႉတေၵႂႃႇၼႆႉ ၼႆႉ ၸဝ်ႈသတ်ႉထႃးၼႆႉၵေႃႈ မႃးႁႃပၢင်းထႅင်ႈ မိူဝ်ႈၽုၵ်ႈမႃး ဢမ်ႇၵျွၵ်ႉၼႃႇ။ ဢေႃႈ မိူဝ်ႈၼႆႉတႄႉ ယႃႇပဵၼ်လႆႈႁပ်ႉၸဝ်ႈသတ်ႉထႃးတၢင်းၼႆႉၶႃႈ၊ ႁပ်ႉၸဝ်ႈသတ်ႉထႃးတၢင်ႇတီႈၶႃႈလႄႈ။ ပေႃးပဵၼ်ၼႆ ႁဝ်းသင်ႇလူင်တေၵျွၵ်ႉၼႃႇ။